ၸၢင်ႈဝႃႈ ႁဵတ်းသင်လႃႇလႃႇၼႆႉ ပီႈဢိူၺ်း၊ ႁဵတ်းသင်လႃႇလႃႇၼႆႉ ၵေႃႈပီႈႁၵ်ႉ ႁဵတ်းသင်ဢွၼ်ႇပီႈဝႆႉၶႃႈ ယၢင်ႇဝႃႈ ဢမ်ႇလွၵ်ႇၵႂၢမ်းပီႈဝႆႉၼႃႇ ပီႈဢွၼ်ႇၼေႃႈ၊ ႁၵ်ႉၵၼ်ၵေႃႈဢမ်ႇလႆႈၼႃႇၼေႃႈ ပီႈဢွၼ်ႇၼေႃႈ၊ ၵႂၢမ်းၵၼ်ၵေႃႈလႆႈၼေႃႈ ပၼ်ပီႈ သင်သူမႆႈဝႆႉဢႃႈ ဝႆႉ။ ၸၢႆးပီႈႁဝ်းသေ ယွၼ်းၼပ်ႉပီႈၼပ်ႉမိူဝ်ႈ ၼပ်ႉပုင်ႇၼပ်ႉဝၼ်း ၵူႈၶၢဝ်းၵူႈၶၢဝ်း ယွၼ်ႉလဝ်ႈပီႈယၢမ်းပီႈမုင်ႈဢႃႈ လႆႈမၼ်းၵေႃႈၵေႃႈ ထိုင်ပီႈမႃးလႆႈပဵၼ်ၵႂႃႇသႅင်ႇမႅင်ႇမုင်ႈၵူၼ်းၵေႃႈ ဢဝ်ပီႈၵၼ်လႆႈမႃးၵႂႃႇထူပ်းႁူပ်ႉၺႃးသူ ဢဝ်ပီႈၵၼ်လႆႈမႃးၵႂႃႇထူပ်းႁူပ်ႉၺႃးသူမႃးၼေႃႈ ၼေႃႈ ၼေႃႈ။ ႁၵ်ႉၵႃႈတႄႉ ယွၼ်ႉႁၼ်ၼႃႈႁၼ်တူဝ် လိၵ်ႈမီးလုၵ်ႈၽၢၼ်ၵၼ်လႄႈ ၼႆႉၶႂ်ႈလႆႈၼႃႇ။ ၵမ်းၼႆႉ ပီႈပီႈမီး ၵမ်းဢၼ်ၶေႃႈသွင်ၵမ်း ၶိုၼ်းပုၵ်ႉၸၢတ်ႈၶွပ်ႈၶိုၼ်း ၵေႃႈၶိုၼ်းၽႂ်ၵမ်းဢၼ် ၼွင်ႉယိင်းသထေးလႃႈပၢၼ်ၶွင်မုၼ်သူၵေႃႈ ယိင်းၼိုင်ႈၼႆႉ ၵေႃႈတေဢဝ်ငိုၼ်းၵမ်းႁူဝ်ၶမ်း ၼွင်ႉယိင်းသွင်ၽဵင်ႇၵမ်းၼႃႇ ၼွင်ႉယိင်းၼၼ်ႉၼႃႇ။ လၢတ်ႈၼႄၼွင်ႉၽႂ် ၼႄၼွင်ႉၵူၼ်းပႂ်ႉ ၸွမ်းၼႂ်းၵူႈၵမ်း ယၢမ်းၼႂ်းၵူႈၶၢဝ်းၶႃႈ။ ၸဝ်ႈဝႃႈ ၼွၼ်းၽွႆႈဢွၼ်ႇဝၢင်း ၸဝ်ႈဝႃႈ ၼွၼ်းၽွႆႈဢွၼ်ႇဝၢင်း ပဵၼ်ႁိုဝ်ပဵၼ်ႁႃ ၵေႃႈပူၼ်ႉဝၼ်းမႃး တႃႇသုတ်းၼႃႈလႅင်း လွင်ႈႁၵ်ႉတၢင်းပႅင်းၼမ်ႁိုင် ပီႈၵေႃႈၸႂ်ထိုင်ဢႃႇလႃႇ ထိုင်တီႈထိုင်မႃး မိူဝ်ႈၶၢဝ်းၶၢဝ်းၵိၼ် မိူဝ်ႈယိင်းၼွင်ႉယၢင်ႇပႆၸၢႆး ဢႃႇ တိုၵ်ႉလၵ်ႉၵႂႃႇ ယၢင်ႇမိူဝ်ႈဝႆႉဝႃႈ ႁဝ်းပႄႉၽိတ်းၼႃႇ ၸႂ်ၼေႃႈသုင်ၼႃႇ။ ၽွင်းမိူဝ်ႈဝၼ်းၼႃႇ တေမႃးၼၼ်ႉသူဢိူဝ်ႈ၊ ၽွင်းမိူဝ်ႈဝၼ်းတေမႃးၼၼ်ႉသူဢိူဝ်ႈ၊ လုင်းဢႃႈပီႈ ၽူႈၵေႃႈပၢႆႈဢဝ်လႅဝ်း ၵေႃႈပၢႆႈဢဝ်သေလႄႈ လႄႈၵွင်ၶေႃးၼေႃႈ၊ လႄႈၽႃႇႁၼ်ၼွၼ်းတီႈၵွင်ၶေႃးႁဝ်းပီႈ ၶဝ်ပီႈၼွင်ႉဝၼ်းဢေႇ ၸၵ်းၵႃႈဝႃႈ မၼ်းပၢႆႈမိူဝ်းတီႈမိူဝ်ႈ ပေႃးၶၼ် ထိုင်ပဵၼ်မိူဝ်ႈဝၢႆးဢႃႈဝၼ်း။ ဢၢႆႈၵူၺ်းၵေႃႈ ထၢမ်ၸႂ်ထူပ်းၼႃႇ ထူပ်းၼႃႇ ပီႈၼွင်ႉႁဝ်းၶဝ်။ ၸဝ်ႈဝႃႈ ၼၼ်ႉၵူၺ်း ဢၼ်ဝႃႈ ပီႈတႄႉ ၸႂ်ဢၼ်မႃးၵျေႃႇ ပီႈမႃးသေၶိုၼ်း မိူဝ်ႈလႆႈဢမ်ႇၵျေႃႇၼေႃႈ ၼွင်ႉဢွၼ်ႇပီႈဢိူၺ်းၼေႃႈ။ ႁဝ်းပီႈယိၼ်းသတၢင်း ပီႈတႆးၸႂ်ၶမ်းၼၼ်ႉ မၢၵ်ႇလၢတ်ႈ တၢင်းမဵဝ်းမူင်းဢႃႈ ပီႈၼုင်ႈ ထၢင်ႇၸႂ်ပဵၼ်လႃႈလႃႈၵၼ်။ မႃးတႄႉ မႃးတႄႉတႄႉ ႁူႉၶႃႈ ဢီႈၸႂ်ၼၼ်ႉမႃး။ ဝႃႈၼႃႇၼၼ်ႉ ဝၼ်းၼၼ်ႉ သူၼွင်ႉယိင်းဢႃႈ ပီႈႁႅၼ်းတူပ်းထူဝ်းတူပ်းလဵင်ႉဢႃႈ ၶၢမ်ႈမဵဝ်း ၶၢမ်ႈမဵဝ်း ႁွတ်ႈမိူဝ်းတီႈမိူင်းဢႃႈ ပေႃးၶၢမ်ႈမႃး ၼွင်ႉယိင်းၼႆႉ ယုၼ်းၼႆႉ ယႃႇမႃးၵေႃႈ ဢမ်ႇဝႃႈ ႁဝ်းဝႃႈ ပီႈၵူၼ်းၵေႃႈ မေႃလႆႈႁဵတ်းၵၢၼ် လုၵ်ႈလဵင်ႉလုၵ်ႈလေႃး တေၶေႃၶုၺ်ထၢမ် တၢမ်ၼႃႈႁိူၼ်း ပိူၼ်ႈၵေႃႈႁႂ်ႈၵိုတ်းႁႂ်ႈၵိုတ်း ၼႆ သူဝႃႈ။ ၸဝ်ႈၵေႃႈ ႁႂ်ႈၸဝ်ႈၼၼ်ႉ မၼ်းၽႄႈတဵင်ႈၶွင်ႁဝ်း ၸဝ်ႈၼၼ်ႉၼႃႇ။ ၸဝ်ႈဝႃႈလႃႈ လဵၼ်ႈမိူင်း ၸဝ်ႈဝႃႈလႃႈ လဵၼ်ႈမိူင်း ထိုင်တီႈမႃးၽႅဝ်သေဝၼ်း ၵႂႃႇတေႃႇပုတ်ႉထုင်ႇ ၸိူင်းထုင်ႉမိူင်းၵွင်ၶမ်း ပီႈၼွင်ႉဝၢၼ်ႈၸေႈ ၵႂႃႇၵႂႃႇလႆႈမုၼ်းသၢင်ႇ ပီႈထၢမ်လမ်းလမ်းၼေႃႈ ထၢမ်ၵႂၢမ်းယႂ်ႇယႂ်ႇ ထၢမ်တႆးထုင်ႉပွတ်းဝၢၼ်ႈၼၢင်း ၼႆဝႃႈ ပၢၵ်ႇဝႃႈ ဢမ်ႇမီးယဝ်ႉ ဢမ်ႇမီးယဝ်ႉၼေႃႈ ပီႈၼုင်ႈသၢင်ႇ ပီႈပၢႆႈၶႃႈဝႃႈ ၵႆမၼ်း ပၢႆႈၶႃႈဝႃႈ ၵႆတၢင်းႁွတ်ႈၶၢဝ်းၵႆၼႆ။ ယိင်းဢႃႈ ႁၢင်ႈပီႈၼေႃႈ ယိင်းႁၢင်ႈဢီးပီႈၼေႃႈ ထိုင်ပီႈၼုင်ႈဢႃႈ ပီႈၽႅဝ်ႁွတ်ႈႁိူၼ်းဢႃႈ ႁွတ်ႈယေးၼွင်ႉယေးသေလႄႈ တၵ်ႉၵႃႇလယႃႇ လွင်ႈပိၵ်ႉတီႈသေႃး ပိၵ်ႉတီႈၵူႈၵူႈႁူႉတၢင်း လႃႈပီႈၼုင်ႈၶွင်ၶဝ် ၶုၼ်ၸိူဝ်းလၵ်းမိူင်း တီႈလႂ်ၼႆ လႆႈပီႈၼုင်ႈသုၵ်ႉၵၼ်မႃး ၵၼ်မႃး ထိုင်တီႈဝၼ်းလႃႈမႃးယဝ်ႉၸႂ် သၢင်ႇၽူႈၵေႃႈထၢမ်တူၼ်တင်းဝၼ်း။ ၸၢင်ႈဝႃႈ ႁဵတ်းသင်လႃႇလႃႇၼႆႉ ပီႈဢိူၺ်း၊ ႁဵတ်းသင်လႃႇလႃႇၼႆႉ ၵေႃႈပီႈႁၵ်ႉၼႃႇ။ ႁဵတ်းသင်ဢွၼ်ႇပီႈ လွႆးၶႃႈယၢင်ႈဢွၵ်ႇ ဢမ်ႇမွၵ်ႇၵႂၢမ်းပီႈၼွင်ႉဝႆႉၼႃႇ ပီႈဢိူၺ်းၼေႃႈ။ ႁၵ်ႉၵၼ်ၵေႃႈဢမ်ႇလႆႈၼႃႇၼေႃႈ ပီႈဢိူၺ်းၼေႃႈ။ ၵႂၢမ်းၵႂၢမ်းၵၼ်ၼႆႉၼေႃႈ ပၼ်ၶိုၼ်းသၢင်ႇသူႇဝႆႉဝႆႉဢႃႈဝႆႉ။ ၸၢႆးဢႃႈ ပီႈႁဝ်းသေ ယွၼ်းၼပ်ႉပီႈၼပ်ႉမိူဝ်ႈ ၼပ်ႉၽုင်ၼပ်ႉဝၼ်း ၵူႈၶၢဝ်းၵူႈၶၢဝ်း ၼွၼ်းလဝ်ႈပီႈယၢမ်းပီႈၼွင်ႉဢႃႈ လႆႈမၼ်းၵေႃႈၵေႃႈ ထိုင်ပီမႃးလႆႈပဵၼ်တၢင်းသဵင်ႈၼွင်ႉမႅၼ်ႈမုၼ်ၵူၼ်းၵေႃႈ ဢဝ်ပီႈၵၼ်လႆႈမႃးတေႃႇထူပ်းႁွတ်ႈယႃႈသူ ဢဝ်ပီႈၵၼ်လႆႈမႃးတေႃႇထူပ်းႁွတ်ႈယႃႈသူ ၼေႃႈ ၼေႃႈ ၼေႃႈ။ လဵဝ်ၵေႃႈ ၶိုၼ်းမၼ်းၵေႃႈ တေႃႇထိုင်ပႆ သင်ဝႃႈၼႃႈၼႆႉ ဝႃႈ ၽူႈတီႈပဵၼ်ၼၼ်ႉ ပိၼ်ႇၶႂ်ႈပၼ်ၼွင်ႉတိင်ႇထၢတ်ႇ ႁဵတ်းၼႆၵေႃႈ ပိၼ်ႇၶႂ်ႈပၼ်ဢွၵ်ႇ ပဵၼ်ၸွၵ်ႇလွင်ႈသိုပ်ႇၵႅင်ႈ တူဝ်မႅင်းၸၢင်ႈယၵ်ႉ တူဝ်ၸၵ်းၸၢင်ႈယၢႆး ၵေႃႈတၢႆပိၼ်ႇထၢတ်ႇ ၽူႈတီႈပဵၼ်ၼၼ်ႉ ၼႆႉ ထၢမ်ၼွင်ႉလွႆၽႃႇယၢင်ႇ ပိူင်မိူင်းဢႃႈ သူၼေႃႈ ၼေႃႈ။ ၸဝ်ႈဝႃႈ ၼုင်ႈၶၢဝ်တႄႉ တေႁၵ်ႉ တေႁၵ်ႉယူႇဢိူဝ်ႈလႃႈ ၼႆႉ ပီႈဢိူၺ်း၊ ႁၵ်ႉ တေႁၵ်ႉယူႇဢိူဝ်ႈလႃႈ ၼႆႉ ပီႈဢိူၺ်း ၼႃႈ ပဵၼ်ၵၢၼ်ၼူဝ်းပိမ်ႇ ၸၢင်ႈၵႂႃႇၸိူတ်ႉမႃး ၵျၢင်ႉၸိူင်ႉဢၢင်ႈဢဵတ်းလူလူင် သူၵေႃႈ ပိူၼ်ႈၼွၼ်းတၢႆ ပိူၼ်ႈဝႃႈ ၼႆၵေႃႈ ဢမ်ႇတၢင်ႇႁိုဝ်ဢၼ်ၼႃႈတႃ။ ၸဝ်ႈဝႃႈၼႃႇ ၼႆႉ ပီႈဢိူၺ်း မၼ်းၼင်ႇၼုင်ႈသၢင်ႇၵႃႈလႆႈယဝ်ႉ ၵႂႃႇသၢင်ႈၽႃႈႁွင်ႉ ၶေႃႈႁူဝ်ၸွမ်မူၼ်း ပီႈဢဝ်တႄႉ တေႃႇယၢမ်းမိူဝ်ႈလဵဝ်ၼႆႉ ပီႈၵႂႃႇတီႈလႂ်ၵေႃႈ ၽၵ်းပႆလႆႈဢႃႈ မီးၵေႃႉပွင်သွၼ်ႉဝၢင်း ဢိင်ၶွင်တေတႃ ၵူၼ်းဢၵုၵ်ႉၼႃႇၶႃႈ။ တေၸႂ်ႉၶိုၼ်း ႁဵတ်းၼႃႇလူင်မႃး တေႃႇလဵဝ်ၼႆႉၶႃႈ။ ယူႇမႃးၼေႃႈ ယိင်းၼႆႉ။ ယင်းမိူဝ်ႈလႂ် မိူဝ်ႈလႂ်ၵေႃႈၼေႃႈ ပီႈတႆးဢသင်ႇတႅင်ႇဢၽုင်ႇ မိူဝ်ႈမႃးၼႆႉ ၶဝ်ဝႃႈ ပေႃးမိူဝ်ႈၽုၵ်ႈ မိူဝ်ႈတီႈၼင်ႈ လႄႈၶွႆႈ တေလႆႈႁႅၼ်း တိုၵ်ႉၶူဝ်းတိုၵ်ႉလဵင်ႉဢႃႈ ၶၢမ်ႇယုၵ်ႉၶၢမ်ႇဝဵင်းဢႃႈ ႁွတ်ႈမႃး ပျေႃႇပွႆးၸဝ်ႈမိူင်းလူင် မႃးပျေႃႇပွႆးၸဝ်ႈမိူင်းလူင် လၢႆပီၼုင်ႈၵႂႃႇယူႇၶၢဝ်းတၢင်း ၼွၵ်ႈၵေႃႈ ႁူမ်ႈတီႈဢိူဝ်ႈ တီႈဢိူဝ်ႈ ၸႂ်ႈၶႃႈ ဝၼ်းၼႆႉ ပီႈၼွင်ႉၶဝ်ၵေႃႈ လႆႈၸူမ်းၸူမ်းသဵင်သဵင် ၶႃႈၵေႃႈ လႆႈသဵင်ၵွင်ႈၽႅဝ် ၶႃႈၵေႃႈ လႆႈသဵင်သဵင် သင်ဝႃႈလႃႈ မႄႈၼွင်ႉဢိူၺ်း ၵႃႈပူၼ်ႉဢွၼ်ၵဝ်ႇ ၵႃႈၽဝ်ႇပူၼ်ႉမႃးတႄႉ မၼ်းၼႃႇ မၢတ်ႈတႃႇသႂ်ႇသိူဝ်ႈၶိူဝ်း ပေႃႈၼွင်ႉမီးၵူၼ်းၶဝ်လၢဝ်ၼွင်ႉ တၵ်းမႃးႁင်းပီႈၼုင်ႈၼႆႉ ၵႃႈပေႃး ၶဝ်ႁႂ်ႈပွၵ်ႈၵွၼ်ႇတႅၼ်း ထုင်ႉမိူင်းၼႃႈတႃၼႃႈဢွၵ်ႇ ဝၵ်ႉလူၵ်ႈၶွင်ဢိူဝ်ႈ ပီႈထိုင်ပီဝၼ်းပၢႆမႃး ၼွင်ႉယိင်းတေႁဵတ်းလႆႈၼႃႇၼႃႇ ပၼ်ပီႈၼုင်ႈဢႃႇၼႅင်ႇ ပီႈၼုင်ႈဢႃႇၼႅင်ႇ။ ၽွင်းမိူဝ်ႈယၢမ်းၼၼ်ႉ ၽွင်းမိူဝ်ႈယၢမ်းၼၼ်ႉ ၼုင်ႈပီႈပႃး မၢၵ်ႇၶဵဝ်ယဝ်ႉ သေလႄႈ လမ်ႇၵွင်ႈမၵ်း ၵွင်ႈမၵ်း သွင်ႇၸွမ်းပႃႇလမ်ႇၼွင်ႉ ယိင်းၼႃႇ ၼေႃႈ တူဝ်ၼေႃႈ ထိုင်ပီၵမ်းပၢႆမႃး တေသူႇပႄႉႁဵတ်းၼႆ ႁဝ်းၼေႃႈ သူၼေႃႈ ၸႂ်မီးယိင်း ၸိူင်ႉၼႆ တၢႆပီႈမႃး ၵႅၼ်ႇသႅၼ်ဢၼ် ၸႂ်မီးယိင်းၼႆၼေႃႈ ပီႈမႃး ၵႅၼ်ႇသႅၼ် သင်ဝႃႈၼႃႈမႄႈဢွၼ်ႇပီႈဢိူၺ်း သင်ဝႃႈၼႃႈမႄႈဢွၼ်ႇပီႈဢိူၺ်း မိူဝ်ႈယၢမ်းၼင်ႇၼၼ်တႄႉ မိူဝ်ႈၼင်ႇမၢတ်ႈတႃႇသၢႆၸိူဝ်ႉၶိူဝ်း မီးၵူၼ်းၶဝ်ၼွၵ်ႈပၢၵ်ႇဝႃႈ ၵႂႃႇလႄႈ ၼုသၢင်ႇပီႈဢိူၺ်းၼေႃႈ ၵႂႃႇၸွႆႈလၢမ်းၼႄႁဵတ်း တီႈႁႆႈတီႈၵၢၼ်တီႈငၢၼ်းၼႆႉ ပီႈဝႃႈၼႆလႄႈ ၼုင်ႈဢႃႈ ပီႈႁဝ်းၵေႃႈ ပႃးထႅင်ႈပႅင်းထႅင်ႈၵူၺ်ထႅင်ႈသွင်ယဝ်ႉ လုၵ်ႈသွင်ၵွၼ်ႇ ၽၢႆႇလင်ၼွင်ႉယိင်း ထၢမ်ၼွင်ႉမေႃၵႂၢမ်း ယႃႇမႃးၼႃႇၼႃႇ ယႃႇမၼ်းထိုင်ပီႈယၢမ်းပႆတႃႉယဝ်ႉ ယႃႇမၼ်းထိုင်ပီႈယၢမ်းပႆတႃႉယဝ်ႉ ၽႄႈလိၼ်ဝႃႈသင်သဝ်းလၵ်းတႅင်ႇဢႃႈ ထုင်ႉမိူင်းဢႃႈ ပေႃးဢုင်ႇၵႂၢင်ႈ ပၼ်ပီႈၼွင်ႉဢႃႈ ယွင်ႈၸပ်းမႃးႁႂ်ႈပၼ်ပီႈ ပၼ်ပီႈၼွင်ႉယွင်ႈၸပ်းမႃးႁႂ်ႈပၼ်ပီႈ ပီႈၼွင်ႉဢႃႈ ၼွင်ႉဢႃႈ။ ပီႈၸဝ်ႈသင်ႇၼႆႉ လႆႈ ၶႃႈဝၼ်းပီႈလႆႈတၢင်းၼွင်ႉ လႆႈႁပ်ႉၵၼ်မႃး ၸိူင်ႉၼႆ လႆႈပီႈပၢၼ်ၼၼ်ႉမႃးယဝ်ႉၶႃႈ ၸဝ်ႈႁဝ်း ၸဵပ်းတွင်းၼႆႉၶႃႈ။ သင်ဝႃႈလႃႈ မႄႈမိူင်း လုၵ်ႉဢဝ်ၼႆႉၵႂႃႇ သဵင်ႈတၢင်းၼႃႈၼေႃႈ တေဝႃႈႁိုဝ်လၢႆလၢႆၼႃႈ ပီႈၼွင်ႉ။ ၼွင်ႉတေဝႃႈႁိုဝ်လၢႆလၢႆ ပီႈတေထၢမ်သေ သၢႆၸႂ်ၼၢင်းၵူၺ်း ၵူၺ်းႁွမ်ပၢၼ်သေ လုၵ်ႈမေးပိူၼ်ႈၽၢင်ဢလၢင်း ပိူၼ်ႈဝၢၼ်ႈၵွၼ်ႇ တႃၽႅပ်ႉမိုၼ်း ၽႅပ်ႉမိုၼ်း မိူဝ်ႈၶိုၼ်း ၶမ်ႈလိုၵ်ႉ သွင်ႁဝ်း ၶႂ်ႈယွၼ်းဢႃႇထၢမ် ၸွင်ႇတေဢၢပ်ႈၸုင်ႇၵၼ် ၼွင်ႉဝႃႈ ပီႈမိူဝ်းတႅၵ်ႇလၢႆၸၼ်ႉ ငိုၼ်းဢဝ် တၢမ်ဢိူၺ်း။ ၸၢႆးပီႈထၢမ်ၸွင်ႇတူၺ်းလူးသူဢိူၺ်း၊ ၸၢႆးပီႈထၢမ်ၸွင်ႇတူၺ်းလူးသူဢိူၺ်း၊ သင်ဝႃႈသူ ၼွင်ႉယိင်းပီႈပႅင်းႁၵ်ႉႁဝ်း ပီႈၶဝ်ႈလၵ်းတႅင်းထုင်ႉမိူင်းၼွၵ်ႈ ၵႂၢမ်းဝႃႈၵူၺ်း ပီႈတႆးႁၢင်ႈတႅင်းထုင်ႉမိူင်းယူႇဝဵင်း လမ်ႁၢင်ႈၵဵင်းမဵဝ်းမူင်း ပီႈၼုင်ႈသင်ႇၵွၼ်ႇ ယိူင်းတူၺ်းယႃႇ။ ၸဝ်ႈဝႃႈၼႃႇ မႄႈဢွၼ်ႇပီႈဢိူၺ်း ၽၵ်းၶိင်ႇဢႃႇ ၶႃႈယႃႇတေပီႈပၼ်ၶွပ်ႈၶဝ် မိူၼ်ၼႆဝႃႈပီႈ ႁဵတ်းသင်ၼႃႇ ၼွင်ႉဢွၼ်ႇပီႈ ပႆတၢင်းႁႂ်ႈဢမ်ႇၼႅၼ်ႈၸပ်း မၼ်းသေၵေႃႈ ပီႈၸွင်ႇဝႃႈ မႃးႁွတ်ႈမိူင်းၼႆႉ ၶဝ်လုၵ်ႈၶဝ်မႃး ၶိင်ႇၼၢၼ်းၸိၼ်ႉလိၵ်ႈလႃႈၶိုၼ်း။ ၶႄႇဝႃႈလီၵေႃႈၼေႃႈ ၸဝ်ႈၶဝ် ၸဝ်ႈငိုၼ်းၼႃႇပိူၼ်ႈၼႃႇ။ ၶႄႇဝႃႈလီၵေႃႈၼေႃႈ ၸဝ်ႈၶဝ် ၸဝ်ႈငိုၼ်းၼႃႇပိူၼ်ႈၼႃႇ ႁဵတ်းမႃးၽိတ်းတႃႇၵွၼ်ႇ သေလႄႈ မိူဝ်းယိင်ႈမႃးထိုင် ႁဵတ်းၼႃႈၼႃႈ မႄႈယၢင်ႇၼုမ်ႇၼုမ်ႇဢွၼ်ႇ သူႇၼွင်ႉမႃး ၶဝ်ႈပွႆးလူင် ႁႃႈပီ ႁႃႈပီၼေႃႈ။ လုၵ်ႈၸုမ်းၼႆႉ ပီႈၵေႃႈၶႃႈ ယူႇလီမီးငိုၼ်း ႁႃလီၵိၼ်ၶိုၼ်း ပီႈၵေႃႈၶႃႈ။ ၸဝ်ႈဝႃႈၼႃႇ မႄႈၼွင်ႉဢိူၺ်း ၶမ်ႈၼႆႉ ၼွင်ႉပီႈတေထၢမ် ထိုင်တၢင်းႁဝ်း ပီႈတေၶိုၼ်းထၢမ်သူ ယိင်းလဝ်ႈ မိူဝ်ႈၽုၵ်ႈမိူဝ်ႈၼႆႉ ၼွင်ႉတေၶိုၼ်းမိူဝ်းယူႇႁႃသုင်ၶိူဝ်း လဵၵ်ႉၼၢင်း မႄႈယၢင်ႇဢၼ်ၸွင်ႇယႂ်ႇ ၶမ်ႈၼွင်ႉယိင်းပီႈမႃး ၼိုင်ႈၶွၼ်ႈမႂ်ႇမႂ်ႇ ၸွင်ႇတေဢၢပ်ႈဢဝ် ဢဵၼ်ၶႅၵ်ႇၵိၼ်ၶဝ်ႈႁိူၼ်းမႃးၵၼ်ႁႃသူ။ ပေႃးဝႃႈသူၼွင်ႉယိင်းပီႈဢၢၼ်း ၶႂ်ႈမိူဝ်းဝႄႈႁိူၼ်းပီႈလုင်းတႄႉ၊ ပေႃးဝႃႈသူၼွင်ႉယိင်းၶႂ်ႈဢၢၼ်း ၶႂ်ႈမိူဝ်းဝႄႈႁိူၼ်းပီႈလုင်းတႄႉ တၢႆပီႈတေသမ်ႉမႃးပႂ်ႉႁိမ်းတၢင်းတၢင်း တီႈႁိမ်းငဝ်ႈၵုၼ်ငဝ်ႈလၢင် ဢွၼ်ႁူဝ်တၢင်းၼွင်ႉႁူဝ်တၢင်း။ ၸူမ်းၶႃႈ ပေႃးမႃးပႂ်ႉၼႆႉ ၶဝ်ႈမႃးၵိၼ်ၶဝ်ႈယဵပ်ႉၶႅင်ႇ ၵႃႈၼႆႉ ၼွင်ႉၶႅင်ၸူမ်းၶႃႈ ၶႃႈ။ သဝႃႇလၼႆႉ ပီႈဢိူၺ်း ယႃႇပေဝႃႈ တၵ်းၼႃႈတၵ်းလဵၼ်ႈၼႆႉ ပီႈ တၵ်းလဵၼ်ႈၵေႃႈ ပီႈပဵၼ်ၼႃႈပျေႃႇ၊ တၵ်းလဵၼ်ႈၵေႃႈ ပီႈပဵၼ်ၼႃႈပျေႃႇ။ မိူဝ်ႈၼၼ်ႉ သဝႃႇမႃႇတေႃႇ ၵေႃႈလႆႈၵေႃႈ ပီႈႁဝ်းတႄႉ ဢဝ်ၵမ်ႈမၼ်းမႅၼ်ႈၼႃႈပီႈ။ ၵွပ်ႈဝႃႈ ၵူၼ်းၵူၼ်းၽူႈၵူၼ်းမီးၼႆႉ ပီႈၵေႃႈ ပိူၼ်ႈဢမ်ႇသမ်ႉယၢမ်းငႃး ၵႂႃႇမၢႆတြႃးပႃး။ ထၢမ်မႃး ၼွင်ႉယိင်းဢႃႈ ပီႈပႆႇဝႃႈ ႁၵ်ႉတီႈမုၼ်ဢေႃႈၼေႃႈ တၵ်းၼႃႈ တၵ်းတီႈၼႃႈၼၼ်ႉ ႁဝ်းၵွၼ်ႇ ၶိုၼ်းၼႃႈ ၶွႆႈၺႃးၵၼ် ယဵပ်ႇလုၼ်ႈၸိူင်ႉႁိုဝ်လႃႇ သူဢိူဝ်ႈ တၵ်းပၼ်လႆႈ ထၢမ်ၼွင်ႉဢမ်ႇၵူဝ်ၸွမ်း ႁူမ်ႈႁွႆႈမႃးၵၼ် ႁၵ်ႉပီႈဝႃႈ ႁၵ်ႉပီႈဝႃႈ။ မေႃၵႅဝ်ႈၶႃႈၼေႃႈ ပီႈၼွင်ႉၶႃႈ ယုမ်ႇၵၼ်ယင်းယင်းၶႃႈလႄႈ ၵေႃႈမႃးတဵမ်တီႈယင်းၸႂ်ၼႆႉ။ သင်ဝႃႈလႃႈ မႄႈၼွင်ႉ ၵူၼ်းတီႈလႃႈ ဢဝ်ပႆယၢဝ်းၶၢဝ်းယိင်း တိုၼ်းယၢမ်းၽွင်းၵႂၢမ်း ပီႈၼွင်ႉဢႃႈ ၵေႃႈသူဢမ်ႇၸႂ်ႈၵူၼ်းဢႃႈၼေႃႈ။ ဢၼ်ၸွၼ်ႈတွႆႇၼႆႉ ဢၼ်ၸွၼ်ႈတွႆႇၼႆႉ ၵႆႉပီႈတေၶႃႈ တမ်းတႅၼ်းၼမ်ႉၵႂၢမ်း ပဵၼ်ပုတ်ႈပဵၼ်တွႆႇၼႃႇ ပီႈပဵၼ်ပုတ်ႈပဵၼ်တွႆႇ။ လွႆး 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 ပွႆးၸွင်ႇပဵၼ် ၸဝ်ႈဝႃႈလႃႈ မႄႈပီႈ ပီႈပဵၼ်မိူဝ်းၵွၼ်ႇၼႃႈ ပီႈၼႃႈ ပီႈပဵၼ်မိူဝ်းၵွၼ်ႇ ယိင်းဢွၼ်ႇၼွင်ႉယူႇၶႃႈ ၵႃႈၼႆႉၵွၼ်ႇၼႃႈ ပီႈၼႃႈ ၵေႃႈဝႃႈ မိူဝ်ႈၸဝ်ႈလႅင်းယဝ်ႉ ၸႂ်လႅင်းလုင်းဢႃႈ ပီႈႁဝ်း ၸွင်ႇတေၶႂ်ႈၸပ်းမႃးႁွႆး။ ပိူၼ်ႈဝႃႈ တေႃႇပွႆးဢႃႈၵေႃႈ ၶွင်ပိူၼ်ႈဝႃႈ တေႃႇပွႆးဢႃႈၵေႃႈ ယင်းဢႃႈ ၽိတ်းယင်းႁွင်ႉ ၽိတ်းႁွင်ႉ ယင်းဢႃႈ တီႈပိၼ်ႇၽူႈမေႃႁွင်ႉၵႂၢမ်းလႄႈ ပိူၼ်ႈၸိူင်ႉတႆးဢႃႈ တီႈၼိုင်ႈတႄႉ ပိၼ်ႇၸိူင်ႉမၼ်းမႃး ၶႅၵ်ႇဢၼ်တႃႇ တွၼ်ႈမုၼ် တွၼ်ႈၽူႈ တွၼ်ႈၸပ်း တွၼ်ႈၵဵတ်ႇ ၵဵတ်ႇတႃႇ တွၼ်ႈၼႃႇလႄႈ ပီႈၼွင်ႉ ပီႈၼွင်ႉ ၼႆႉ ပီႈၸၢႆးသၢင်ႇပဵၼ် လႄႈ ၼင်ႇၵွင်ႈၶၢင်ႈၸႂ် လႄႈ ပီႈၵွၼ်ႇပီႈၸၢႆးၼႆႉ ဝၼ်းၼၼ်ႉၵေႃႈ ၵူၼ်းၼမ်ႉတႃတူၵ်းမႃးၼေႃႈ ယိင်းဢိူၺ်းၼႆႉ ၸႂ်လႆႈမီးႁႃႉ ပီႈၼွင်ႉ ၵႂႃႇၸွႆႈၵၼ် ပွၵ်ႈၶဝ်ႈႁႆႈၶဝ်ႈၼႃးၼႆႉ ၸွႆႈၵၼ်ၶဝ်ႈႁႃႉ ပႃးတူၺ်းပႃးတူၺ်းၼႃႇ ယိင်းဢိူၺ်းၼႃႇ လႄႈ တၢင်းၼၼ်ႉၼႃႇ ယဝ်ႉၼႆႉ ၼပ်ႉၼၼ်ႉၵေႃႈ ၵူၼ်းမၼ်းၼၼ်ႉ ၽၼ်မႃးၼေႃႈ ယိင်းဢိူၺ်းၼႃႇ။